ၶၢဝ်ႇ ၽႂ်ထူပ်းႁၼ်တူဝ်ၼၢင်းသႃႇလူႇ ဢၼ်လွၵ်ႇလႅၼ်ငိုၼ်းၵႂႃႇၼၼ်ႉ တေပၼ်ငိုၼ်းသူ 1000 သႅၼ်။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းတႆး ထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ၶႃႈယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ။ ၼၢင်းသႃႇလူႇ ယူႇဝၢၼ်ႈႁူဝ်ၽၢႆ ပွၵ်ႉမၢႆ 6 ၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း လႆႈလႅၼ်ဢဝ်ငိုၼ်းၸဝ်ႈသူၼ်ၸဝ်ႈၼႃးၶဝ် တီႈဝဵင်းလၢႆးၶႃႈ ဢမ်ႇၵႃး ၸွမ်းၸႄႈဝဵင်းပၢင်လူင်ၵေႃႈၺႃး မၼ်းၼၢင်းလႅၼ်ၵႂႃႇ သႅၼ်ပွင်း ႁူမ်ႈဢမ်ႇယွမ်း 90,000 သႅၼ် ဢမ်ႇၼၼ် 9000 လၢၼ်ႉၼႆယဝ်ႉ။ ၵူၼ်းဢၼ်ၺႃးလႅၼ်ၵေႃႉၼိုင်ႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈဢွၼ်တၢင်း မၼ်းၼၢင်းၼႆႉ ပဵၼ်ၵူၼ်းႁေႃႈလူတ်ႉတၢင်ႇၶွင်ၵိၼ်ယႅမ်ႉ တၢင်းဝဵင်းလၢႆးၶႃႈၼႆႉ တေဢွၼ်ၵၼ်ႁွင်ႉဝႃႈ လူတ်ႉတိတ်းတိတ်း ၼႆၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၵူၼ်းၸႃႇတိဝၢၼ်ႈသၢင်း ၸႄႈဝဵင်းလၢႆးၶႃႈ ၶၢႆႉမႃးယူႇၼႂ်းဝဵင်းပွၵ်ႉမၢႆ 6 ၶႃႈဢေႃႈ။ မၼ်းၼၢင်းတေႁဵတ်းၵၢၼ်လၢႆဢၼ် ႁဵတ်းၵၢၼ်ၵႃႉၶၢႆၽၵ်းၶဵဝ် ႁဵတ်းပွႆးၸႃး ႁပ်ႉသိုဝ်ႉၶူဝ်းၼႂ်းသူၼ်ၼႂ်းၼႃး လႆႈမွၵ်ႈ 3 ပီၼႆႉယဝ်ႉၶႃႈ။ ၽႂ်ၵေႃႈႁိုဝ်တေထၢင်ႇၶႃႈလႃႇဝႃႈ မၼ်းတေႁဵတ်းၼႆတေႃႇႁဝ်းၵႂႃႇ။ မၼ်းၵေႃႈၵႃႉၶၢႆမႃးလၢႆလၢႆပီယဝ်ႉလႄႈ ၵၢၼ်ႉယုမ်ႇမၼ်းၼႆယဝ်ႉ။ လႆႈႁူႉဝႃႈ မၼ်းၼၢင်းႁပ်ႉသိုဝ်ႉၶူဝ်းသူၼ် မိူၼ်ၼင်ႇ ၶဝ်ႈၶႄႇ ၶဝ်ႈၵၢပ်ႇ ၽၵ်းမီႇ ၸိူဝ်းၼႆႉသေ တေပႆႇပၼ်ၵႃႈမၼ်း တီႈၸဝ်ႈသူၼ်ၸဝ်ႈၼႃးၶဝ်။ ထႅင်ႈၾၢႆႇၸဝ်ႈၵူၼ်းၵႃႉ ဢၼ်မၼ်းႁပ်ႉသိုဝ်ႉပၼ်ၶူဝ်းၼၼ်ႉၵေႃႈ ဢဝ်ငိုၼ်းပိူၼ်ႈဝႆႉသေ ၶူဝ်းသူၼ်ၵေႃႈ ဢမ်ႇထိုင်ၼႂ်းမိုဝ်းပိူၼ်ႈသေ လၵ်ႉပၢႆႈပႅတ်ႈဝႃႈၼႆ။ ၸဝ်ႈၵူၼ်းၵႃႉတီႈလၢႆးၶႃႈၵေႃႉၼိုင်ႈလၢတ်ႈဝႃႈ မိူဝ်ႈတႄႇမၼ်း ႁဝ်းၶႃႈၵေႃႈ ဢမ်ႇထၢင်ႇတေပဵၼ်ၼႆၶႃႈ ယွၼ်ႉဝႃႈ ႁဝ်းၶိုၼ်းတေႁွင်ႉထူပ်းၵၼ် လွင်ႈၼႃႈၵၢၼ်ႁဝ်း ပေႃးလိူၼ် 7 ၼႆႉၼႆဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼၼ်ႉသမ်ႉ ၼၢင်းသႃႇလူႇၼႆႉ တေႁၢင်ႈႁႅၼ်းၶူဝ်းမၼ်းသႂ်ႇၼိူဝ်ၵႃးသေ ႁေႃႈၵႃးၵႂႃႇတၢင်းဝဵင်းလွႆလႅမ် ၵႂႃႇႁပ်ႉဢဝ်လုၵ်ႈၸၢႆးမၼ်း ဢၼ်သူင်ႇၶိုၼ်ႈႁဵၼ်းဝႆႉတီႈၼၼ်ႈ။ ဢူၺ်းၵေႃႉလုၵ်ႈၸၢႆးမၼ်းၵေႃႈ သမ်ႉထူဝ်းလၢတ်ႈၼႄၵူၼ်းတီႈႁိူၼ်းၶဝ်ဝႃႈ ပႃႈသႃႇလူႇ တၢင်ႇတိုၵ်ႉၶူဝ်းမႃးတင်းၼမ်သေ ႁပ်ႉလုၵ်ႈမၼ်းဢွၵ်ႇၵႂႃႇယဝ်ႉၼႆလႄႈ ၸင်ႇဢွၼ်ၵၼ်တူင်ႉတိုၼ်ႇတူၵ်းၸႂ်သေ မိူဝ်းႁႃတီႈႁိူၼ်းမၼ်း။ လႆႈႁူႉဝႃႈမၼ်းပၢႆႈၵႂႃႇယဝ်ႉၼႆ ႁဝ်းၶႃႈၵေႃႈ ၸွမ်းၶႆႈတၢင်းလင်မၼ်းယူႇ။ ၵႃးဢၼ်မၼ်းႁေႃႈၵႂႃႇၼၼ်ႉ တေပဵၼ်ဝီႇၵူဝ်ႇ သီမူၼ်ႇ ပေႃးၵီႇယႃႇ ၵႂႃႇပၼ်ၶၢႆဝႆႉတီႈဝဵင်းၼမ်ႉၸၢင်။ တူဝ်မၼ်းတႄႉ ဢမ်ႇတၼ်းလမ်းၶိုၼ်း။ မိူဝ်ႈလဵဝ် လႆႈႁူႉဝႃႈ ၶဝ်ၵႂႃႇမီးၼႂ်းမိူင်းထႆးယဝ်ႉ။ ငိၼ်းဝႃႈ မၼ်းၼၢင်းသိုဝ်ႉဝႆႉတီႈႁိူၼ်း တီႈၵဵင်းမႆႇလင်ၼိုင်ႈ တီႈၵုင်းထဵပ်ႈလင်ၼိုင်ႈၼႆဢေႃႈ။ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ၸိူဝ်းႁဝ်းဢၼ်လႆႈသုမ်းငိုၼ်းၵႂႃႇၼၼ်ႉ ၶႂ်ႈလႆႈငိုၼ်းၵႃႈႁိုဝ်လႆႈ ၶႂ်ႈယွႆႈႁဝ်းၶိုၼ်း။ ၸဝ်ႈသူၼ်ၸဝ်ႈၼႃးၶဝ်ၵေႃႈ ပိူၼ်ႈဢမ်ႇမီးငိုၼ်းၼႆလႄႈ ပိူၼ်ႈၸင်ႇႁဵတ်းၵၢၼ်ၼႆႉသေ ႁႃငိုၼ်းလဵင်ႉတွင်ႉ လဵင်ႉၼႃႈႁိူၼ်းၽႂ်မၼ်း။ မၼ်းသမ်ႉဢမ်ႇပၼ်ၵႃႈမၼ်း ပိူၼ်ႈသမ်ႉတေဢဝ်ငိုၼ်းတီႈလႂ် တေဢလၢင်းတႃႇတေႁဵတ်းႁႃၵိၼ်လဵင်ႉတွင်ႉထႅင်ႈယဝ်ႉလႃႇ။ မိူဝ်ႈလႆႈႁူႉဝႃႈမၼ်းပၢႆႈယဝ်ႉၼႆၼၼ်ႉ ဢွၼ်ၵၼ်မိူဝ်းႁႃတီႈႁိူၼ်းမၼ်း လႆႈႁၼ်မၼ်းသိုဝ်ႉဝႆႉ ၵႃးထႆလူင်သွင်လမ်း ၵႃးၶီႇသွင်လမ်း ၸိူဝ်ႉၶဝ်ႈၶႄႇ မႄႈဢေႃးၸႃႇလႄႈ မူဢၼ်မၼ်းသိုဝ်ႉလဵင်ႉဝႆႉၵေႃႈ မီးတင်းၼမ်။ မူတႄႉ ၶၢႆပၼ်ပိူၼ်ႈယဝ်ႉ ၸဝ်ႈၵူၼ်းသိုဝ်ႉၵေႃႈ မႃးတၢင်ႇၵႂႃႇမူတ်းယဝ်ႉ။ ႁဝ်းၶႃႈလႆႈသုမ်းၸွမ်းၼႆႉ ဢမ်ႇဢေႇၶႃႈ။ ၶႃႈၼႆႉသုမ်းၵႂႃႇ 2000 သႅၼ်ပၢႆဢေႃႈ။ ၵမ်ႈၽွင်ႈသုမ်းႁူဝ်ပၢၵ်ႇသႅၼ် ပေႃးပဵၼ်လူမ်းလႆႈၶိုၼ်ႈႁူင်းယႃၵေႃႈမီး။ ၵမ်ႈၽွင်ႈၵေႃႈ လႆႈႁွမ်ဝႆႉငိုၼ်းလုၵ်ႈလၢၼ် ၵႂႃႇႁဵတ်းၵၢၼ်မိူင်းထႆးသေ သူင်ႇမႃးၼၼ်ႉ ဢဝ်ႁဵတ်းသူၼ်။ မိူဝ်ႈလႆႈႁူႉဝႃႈ သုမ်းၵႂႃႇၸွမ်းၼၢင်းသႃႇလူႇယဝ်ႉၼႆၼၼ်ႉ ၼမ်ႉတႃလႆလူင်း ပေႃးဢမ်ႇၸၢင်ႈဝႃႈႁိုဝ်ၵၼ်ယဝ်ႉၶႃႈ ဝႃႈၼႆ။ ငိုၼ်းဢၼ်လႆႈႁူႉသဵၼ်ႈမၢႆ လႆႈသုမ်းၵႂႃႇၼႆႉ တေမီးယူႇ သႅၼ်ပွင်း 70,000 သႅၼ်။ ပေႃးတေႁူမ်ႈပႃးၵူၼ်းဝၢၼ်ႈ ဢၼ်ဢမ်ႇပႆႇႁူႉၸွမ်းသဵၼ်ႈမၢႆၼၼ်ႉထႅင်ႈၼႆ တေမီးထႅင်ႈမွၵ်ႈ သႅၼ်ပွင်း 20,000 ပၢႆ။ တင်းသဵင်ႈတေမီးသႅၼ်ပွင်းႁူမ်ႈ 90,000 သႅၼ် ဢမ်ႇၼၼ် 9000 လၢၼ်ႉၼႆယဝ်ႉ။ ၸဝ်ႈၵူၼ်းၵႃႉထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ သင်ဝႃႈၽူႈလႂ်ၽႂ်ထူပ်းႁၼ်ၼၢင်းသႃႇလူႇၼႆႉၼႆ တေပၼ်ငိုၼ်းသူ 1000 သႅၼ်ၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈႁပ်ႉႁူႉမႃးတီႈၵူၼ်းမိူင်းလၢႆးၶႃႈၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃးၸဝ်ႈၶွင်ၶႅပ်းႁၢင်ႈလႄႈဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။